ၼႆႉ ၼၢင်းမႃႇလီဝၼ်း ၵူႈၵမ်းၼႆႉ ၶႃႈႁဝ်းၶဝ် ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸႃႇသႃႇမိ။ ၵႃႇတိ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸႃႇသႃႇမိ။ ၵႃႇတိ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸႃႇသႃႇမိ။ ၵႃႇတိ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ လိူၼ် 3 မႂ်ႇ 5 ၶမ်ႈ၊ လိူၼ် 4 မႂ်ႇ 5 ၶမ်ႈ ၼႃႇ တၢင်းၽၢႆႇမိူင်း။ ပီၶရိတ်ႉ ဝၼ်းထီႉ 2 လိူၼ် 2 ပီ 2025 ဢၼ်ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 13 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ဝဵင်း တႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ပဵၼ်ၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ဢဝ်ၺၢၼ်ႇပိင်ႇၺႃႇ ၶဝ်ႈမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ် လွၵ်းလွၵ်းလၢႆလၢႆၼႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၵေႃႈၼမ်မႃး၊ ဢသၢၵ်ႈၼမ်မႃးၼႆၵေႃႈ ထဝ်ႈမႃးၸွမ်း။ တႄႇဝႃႈ ဢသၢၵ်ႈႁဝ်းၼမ်ၼႆ မၼ်းလီၼုမ်ႇ။ ပေႃးထဝ်ႈပေႃးၵႄႇမႃးယဝ်ႉၵေႃႈ တၢင်းပဵၼ်ၵေႃႈၼမ်မႃး၊ တႄႇဝႃႈ တၢင်းပဵၼ်ၼၼ်ႉ မၼ်းတေၵႄႇ။ ပေႃးတၢင်းပဵၼ်ၼမ်မႃးယဝ်ႉၼႆၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ တေလႆႈတၢႆ။ ၵွပ်ႈပိူဝ်ႈၼၼ် တၢင်းၼႃႈတႄႉ လိူဝ်သေတၢႆၼႆႉ ဢမ်ႇမီးဢၼ်လႂ်။ ၵွပ်ႈပိူဝ်ႈၼၼ် ၵႃႈၸူဝ်ႈႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇ ယင်းပႆႇၵိုတ်း လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆၵေႃႈ ဢၼ်လႂ်တီႈမၼ်းမျၢတ်ႈလွၼ်ႉတွၼ်းၵႄႈ ဢၼ်လႂ်တီႈမၼ်းၵိုင်ႇထိုၵ်ႈ ဢၼ်ႁဝ်းထုၵ်ႇလီလႆႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်း ထုၵ်ႇလီၼႅတ်ႈ ထုၵ်ႇလီႁိပ်ႈ ထုၵ်ႇလီၶတ်းၸႂ် ႁႂ်ႈမၼ်းပေႃးထိုင်တီႈထိုင်တၢင်း။ ပေႃးဢမ်ႇပဵၼ်ၼၼ်ၼႆ ႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းသမ်ႉၶႂ်ႈပဵၼ်သင်ထႅင်ႈ တၢင်းၼႃႈၼၼ်ႉ။ ပိူၼ်ႈႁွင်ႉဝႃႈ ဢမ်ႇမီးလွင်ႈတၢင်းယိူင်းဢၢၼ်း ဢမ်ႇမီးပဝ်ႉမၢႆ။ ပေႃးၶႂ်ႈလီလိူဝ်သေဢွၼ်တၢင်း လိူဝ်သေၵဝ်ႇထႅင်ႈၼႆၵေႃႈ ဢၼ်ႁဝ်းယူႇသေ ယုမ်ႇယမ်ၼပ်ႉထိုဝ်ဝႆႈသႃ ၽြႃးတြႃးသင်ႇၶႃႇၼၼ်ႉ ယွၼ်ႉပိူဝ်ႈသင်လႄႈ ႁဝ်းမီးလွင်ႈတၢင်းယုမ်ႇယမ် ၽြႃးတြႃးသင်ႇၶႃႇၼၼ်ႉၼႆႉ ဢမ်ႇၸႂ်ႈဝႃႈပဵၼ်ႁုၼ်ႇႁၢင်ႈပုတ်ႉထၶမ်းၽြႃးပဵၼ်ၸဝ်ႈလႄႈ ႁဝ်းယုမ်ႇႁဝ်းဝႆႈ ဢမ်ႇၸႂ်ႈဝႃႈပဵၼ်ထမ်းၼႂ်းပပ်ႉၼႂ်းလိၵ်ႈလႄႈ ႁဝ်းယုမ်ႇႁဝ်းဝႆႈ၊ ဢမ်ႇၸႂ်ႈဝႃႈ သင်ႇၶႃႇရႁၢၼ်း ၼုင်ႈၽႃႈလိူင်သင်ႇၵၢၼ်းၼႆႉ ႁဝ်းယုမ်ႇႁဝ်းယမ်ႁဝ်းဝႆႈ ဢမ်ႇၸႂ်ႈ။ ဢၼ်ႁဝ်းဝႆႈသႃ ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈၼၼ်ႉ မေႃသင်ႇမေႃသွၼ် ပဵၼ်ၸဝ်ႈၸိၵ်းၸွမ် ၽီသၢင်သတ်းၵူၼ်း ၼႂ်းသၵ်ႉၸဝႃႇလ တင်းမူတ်းတင်းသဵင်ႈၼႆႉ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ် ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ဢမ်ႇမီးယဝ်ႉ။ ၵွပ်ႈပိူဝ်ႈ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မေႃသင်ႇသွၼ်ဢဝ် ဝေႇၼေယျသတ်ႉတဝႃႇ ပေႃးဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းဢေႃးၶႃႉလူင်သီႇမႄႈၼႆႉ ဢၼ်ၼႆႉ ႁဝ်းယူႇသေ ယုမ်ႇယမ်လႄႈ ႁဝ်းဝႆႈသႃပုတ်ႉထ ၵွပ်ႈပိူဝ်ႈမၼ်းၸဝ်ႈၼႆႉ မေႃသင်ႇမေႃသွၼ်ၼႃႇ။ ၵမ်းၼႆႉ သွင်မႃးၼႆႉ တီႈဢၼ်ႁဝ်းယုမ်ႇယမ်တြႃးၼၼ်ႉၼႆႉ ၵွပ်ႈပိူဝ်ႈသင်လႄႈယုမ်ႇ ၵွပ်ႈပိူဝ်ႈဝႃႈ ၵႅၼ်ႇၸဝ်ႈၼၼ်ႉ ႁူႉႁၼ်သၽေႃး တြႃးသဵတ်ႈၸႃႇသီႇပိူင် လႄႈသင် ႁူႉထိုင်သၽေႃးဢၼတ်ႉတၼၼ်ႉလႄႈသင် ၵွပ်ႈပိူဝ်ႈသင်လႄႈဝႃႈ ဢၼတ်ႉတၼႆ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈၵိုမ်းဢီႈဢၼ်။ ယွၼ်ႉဝႃႈ မၼ်းဢမ်ႇမၼ်ႈၵိုမ်းလႄႈ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶ။ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ထမ်းတင်းမူတ်းတင်းသဵင်ႈ ဢၼ်ဝႃႈၼၼ်ႉ ပဵၼ်သင်။ ဢၽိထမ်ႇမႃႇ 42,000၊ သုတ်ႉတၼ်ႇတႃႇ 21,000၊ ဝိၼယ 21,000၊ ႁွင်ႉဝႃႈ ထမ်း 84,000 ၼႆႉ ပေႃးမႃးႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈယဝ်ႉၼႆႉ ပဵၼ်ဢၼတ်ႉတတူဝ်လဵဝ်။ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ဢၼ်ၼႆႉ ႁဝ်းဝႆႈသႃ ယုမ်ႇယမ် ယူႇသေ ဝႆႈသႃ။ ၵေႃႈၼႆႉ တီႈႁဝ်းဝႆႈသႃ ၸဝ်ႈသင်ႇၶႃႇရႁၢၼ်းၼၼ်ႉလူးၼႆႉ ဢမ်ႇၸႂ်ႈဝႃႈ ဝႆႈသႃ ယုမ်ႇယမ် ဢၼ်ၶဝ်လႆႈဝႆႈ ၽႃႈလိူင်သၢင်ႇၵၢၼ်း ထႃႁူဝ်လွမ်ႈ ဝႆႈၽႃႈလိူင်သၢင်ႇၵၢၼ်းၼႆႉ ႁဝ်းဝႃႈယုမ်ႇ ဢမ်ႇၸႂ်ႈမဵဝ်းၼၼ်ႉဝႃႈ။ ဢၼ်ႁဝ်းယုမ်ႇယမ် သင်ႇၶႃႇရႁၢၼ်းၼႆႉ ၵွပ်ႈပိူဝ်ႈ ၸဝ်ႈသင်ႇၶႃႇရႁၢၼ်းၼႆႉ ယူႇၸွမ်းဢိၼ်ႇတရေႇ လွင်ႈယူႇ လွင်ႈသဝ်း လွင်ႈၵႂႃႇ လွင်ႈပႆ လွင်ႈၵျၢင်ႉ လွင်ႈတိုဝ်း လွင်ႈၵမ် လွင်ႈမေႃသင်ႇမေႃသွၼ် ဢၼ်လႂ်ၽိတ်း ဢၼ်လႂ်ထုၵ်ႇ ပေႃးႁဵတ်း သမ်ႉတေပဵၼ်ႁိုဝ် ပေႃးဢမ်ႇႁဵတ်း သမ်ႉတေပဵၼ်ႁိုဝ်ၼႆ ၵွပ်ႈပိူဝ်ႈဢဝ်ၶေႃႈသင်ႇၵႂၢမ်းသွၼ် ထိင်းသႃႇသၼႃႇမႃး ၼႂ်းၶၢဝ်းတၢင်းယူႇ ပူၼ်ႉမႃးယူႇ 2,500 68 ၼႆႉ ၵွပ်ႈပိူဝ်ႈ ပိုင်ႈဢိင်လိူဝ်သေ ၸဝ်ႈသင်ႇၶႃႇရႁၢၼ်း မိူၼ်ၼင်ႇ တႄႇငဝ်ႈပထမ သင်ႇၵၢယၼထမ်း မႁႃႇၵတ်ႉသပၼၼ်ႉ ၸဝ်ႈရႁၢၼ်းတႃႇၶဝ် 500 ၼၼ်ႉ ဢိူၼ်ႁွင်ႉဝႃႈ ပဵၼ်ၵိူင်းထေႇရဝႃႇတၼၼ်ႉ ထိင်းသိမ်း ၶေႃႈသင်ႇၵႂၢမ်းသွၼ် သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ဢမ်ႇယွမ်းဢမ်ႇလိူဝ် ၼႂ်းထမ်း 84,000 ၼႆႉ ဢဝ်မႃးသင်ႇမႃးသွၼ်ပၼ်ႁဝ်းဝႃႈ ၼင်ႇႁိုဝ်လႄႈ ႁဝ်းတေဢမ်ႇတူၵ်းတီႈၸႃႉ ဢၼ်ႁဝ်းႁဵတ်းၵၢၼ်ႁဵတ်းငၢၼ်း ဢဝ်ငိူဝ်ႇ ဢဝ်ဝႃႇ ဢဝ်ႁႅင်း လုၵ်ႉၸဝ်ႉၸဝ်ႉ ၼွၼ်းလိုၵ်ႉလိုၵ်ႉ ပေႃးတေဢမ်ႇမီးၶိင်ႇမီးၶၢဝ်းမီးယၢမ်း လိုဝ်ႈယၢမ်းသဝ်း ၵွပ်ႈပိူဝ်ႈလူဝ်ႇႁႃငိုၼ်းႁႃတွင်း ၵွပ်ႈပိူဝ်ႈလူဝ်ႇႁဵတ်းႁႆႈႁဵတ်းသူၼ်ႁဵတ်းၼႃး ငိုၼ်းဢၼ်လႆႈမႃးၼၼ်ႉၼႆၵေႃႈ ပုၼ်ႈပႃႇ ပုၼ်ႈတႃႇၼႃႈႁေႃတေႃႇႁိူၼ်း လီတဵမ်ထူၼ်ႈ၊ ပုၼ်ႈတႃႇတူဝ်ၸဝ်ႈၵဝ်ႇၼၼ်ႉ လီတဵမ်ထူၼ်ႈ၊ ပုၼ်ႈတႃႇဝၢႆးၼႃႈမႃးၼႆ တူဝ်ၸဝ်ႈၵဝ်ႇ မီးလွင်ႈတၢင်းၽိုတ်ႇ ယၢပ်ႇၵိၼ်းၸိူင်ႉႁိုဝ်ၼႆ တႃႇတေၸႂ်ႉၵႂႃႇ။ ၵမ်းလိုၼ်းသုတ်းမႃးၼႆတႄႉ ၼင်ႇႁိုဝ်လႄႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ဢၼ်ႁဝ်းယုမ်ႇယမ်ၵိူဝ်းလီၼႆႉ တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႆၵေႃႈ ႁဝ်းၵေႃႈမီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ် ဢၼ်ႁဝ်းဝႃႈလႆႈပွင်ပဵၼ် မီးၸႂ်ၵေႃႈ မေႃႁူမ်ၸူမ်းၸွမ်း၊ မီးသူပ်းၵေႃႈ မေႃႁူမ် မေႃလၢတ်ႈႁူမ်ၸူမ်းၸွမ်း၊ မီးတူဝ်ၼႆၵေႃႈ ဢဝ်တူဝ်မႃးႁဵတ်းၵႃႇယၵုသူဝ်ႇ၊ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆၵေႃႈ ႁဝ်းၵေႃႈလႆႈမႃးလူႇမႃးတၢၼ်း လႄႈသင် လႆႈမႃးလူႇၶဝ်ႈသွမ်းၽၵ်းသွမ်းၼၼ်ႉလႄႈသင်ၼႆ ၵွပ်ႈပိူဝ်ႈၼၼ်ၼႆလႄႈ ၸဝ်ႈသင်ႇၶႃႇရႁၢၼ်းၼၼ်ႉၼႆၵေႃႈ မီးပုၼ်ႈၽွၼ်း တႃႇတေၸီႉၼႄဝႃႈ ဢေႃႈ တၵႃႇႁဝ်းၶဝ် ပေႃးႁဵတ်းမဵဝ်းၼႆႉၼႆ ဢမ်ႇလီၼႃႇ၊ ပေႃးႁဵတ်းမဵဝ်းၼႆႉၼႆ လီဢိူဝ်ႈ၊ ထုၵ်ႇတီႈဢွၼ်ၵၼ်ႁဵတ်းဢိူဝ်ႈ။ လွင်ႈၵၢမ်ႇ ၵုသူဝ်ႇ ဢၵုသူဝ်ႇ ဢၼ်ဝႃႈၼၼ်ႉ ပေႃးႁဵတ်းလွင်ႈတၢင်းဢၵုသူဝ်ႇ မၼ်းတေဢွၼ်ႁဝ်းၵႂႃႇတၢင်းၼႆႉၼႃႇ၊ ဢွၼ်ႁဝ်းလူင်းတၢင်းတႂ်ႈ။ ပေႃးႁဵတ်းၵၢၼ်ၵုသူဝ်ႇ ပိုၼ်ႉထၢၼ်ၶွင်ၵုသူဝ်ႇၼၼ်ႉၼႆႉ တႃႇၼ သီႇလ သမထ ဝိပသ်သၼႃႇ ဢၼ်ၼႆႉ မေႃၸီႉသင်ႇသွၼ်ဢဝ် တၵႃႇ ၶိုဝ်းပေႃးႁၼ်လွင်ႈတၢင်းၽိတ်းတၢင်းထုၵ်ႇၼၼ်ႉ ပေႃးႁဵတ်းဢမ်ႇလီ တေလႆႈလူင်းတၢင်းတႂ်ႈ။ တင်ႈတႄႇဢဝ်တူဝ်ၸႂ်ပိူၼ်ႈတၢႆ လၵ်ႉဢဝ်ၶူဝ်းၶွင်ပိူၼ်ႈ ၵူတ်ႉၽူဝ်ၵူတ်ႉမေးပိူၼ်ႈ ဝႃႈၵႂၢမ်းပႅတ်ႈၵႂၢမ်းလႅၼ် ၵိၼ်လဝ်ႈမဝ်းယႃႈ ၸိူဝ်းၼႆႉ ဢၼ်ၼႆႉ ပိုၼ်ႉထၢၼ်ၶွင်သိၼ်သီႇလ တေလႆႈထိင်းၸႂ် ထိင်းသူပ်း ထိင်းတူဝ် ယႃႇပေဝူၼ်ႉၵႂႃႇၵႃႈဝႃႈၵႃႈပဵၼ်၊ ယႃႇပေလၢတ်ႈၵႂႃႇၵႃႈဝႃႈၵႃႈပဵၼ်၊ ယႃႇပေႁဵတ်းၵႂႃႇၵႃႈဝႃႈၵႃႈပဵၼ်။ ပေႃးႁဵတ်းလွင်ႈတၢင်းမိူၵ်ႈၼႆ တေလူင်းတၢင်းတႂ်ႈ။ ၵမ်းၼႆႉ ပေႃးဢမ်ႇႁဵတ်းလွင်ႈတၢင်းလီၼႆၵေႃႈ သမ်ႉတေလူင်းတၢင်းတႂ်ႈၼင်ႇၵဝ်ႇ။ ၵမ်းၼႆႉ ပေႃးႁဵတ်း သမ်ႉတေၶိုၼ်ႈတၢင်းၼိူဝ်၊ ပေႃးဢမ်ႇႁဵတ်းၵေႃႈ သမ်ႉတေၶိုၼ်ႈတၢင်းၼိူဝ်ၼင်ႇၵဝ်ႇ။ ပေႃးႁဵတ်းလွင်ႈတၢင်းလီ လွင်ႈတၢင်းမျၢတ်ႈၼၼ်ႉၼႆႉ မၼ်းတေဢွၼ်ႁဝ်းၵိူတ်ႇပဵၼ်ၵူၼ်းလီၽီမျၢတ်ႈ။ ပေႃးဢမ်ႇႁဵတ်းလွင်ႈတၢင်းဢၼ်ဢမ်ႇလီၼၼ်ႉၼႆၵေႃႈ သမ်ႉတေဢွၼ်ႁဝ်းၵိူတ်ႇပဵၼ်ၵူၼ်းလီၽီမျၢတ်ႈ။ ဢၼ်ၼႆႉ မေႃၸီႉ မေႃသင်ႇ မေႃသွၼ်ပၼ်။ တၵႃႇ ဢုပႃႇသၵ်ႉ ဢုပႃႇသိၵႃႇ ၶိုဝ်းပေႃးၸီႉၼႄသဵၼ်ႈတၢင်း ဢၼ်တေၽိတ်းတေထုၵ်ႇၼႄပၼ်ၼၼ်ႉ ဢၼ်ၼႆႉ ႁဝ်းၸင်ႇတေၵိုင်ႇထုၵ်ႇ ဢၼ်ႁဝ်းလႆႈဝႆႈလႆႈသႃ။ ၵူၺ်းၵႃႈ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ယႃႇပေၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆယဝ်ႉၼႆ ယႃႇပေၶႂ်ႈသူးတွင်းမုင်ႈမွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈ ၶတ်းၸႂ်ႁဵတ်းၵၢၼ်တြႃး ၶိုဝ်းႁတ်းႁတ်း ႁႂ်ႈႁဵတ်းၵၢၼ်တြႃး ဢၼတ်ႉတဝိပတ်ႉသၼႃႇ ႁႂ်ႈလႆႈႁတ်းၸုၼ်ႉတူဝ်ၸုၼ်ႉၸႂ် ၸုၼ်ႉၸဵပ်း ၸုၼ်ႉၶၼ်ႇထႃႇႁႃႈပိူင် ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ၸင်ႇဝႃႈ ၸဝ်ႈသင်ႇၶႃႇရႁၢၼ်းၼႆႉၼႆၵေႃႈ ပေႃးၵုမ်ႇၵႃႈႁေႃးလွင်ႈတႃႇၼ တႃႇၼ တႃႇၼ တိၵ်းတိၵ်းၼႆ ပေႃးႁိုင်ပဵၼ်ႁိုင်မႃးၼႆ ဝုၼ်ၸဝ်ႈတေမီးႁိူၼ်းဢႃႈ၊ ဝုၼ်ၸဝ်ႈတေမီးတိုၵ်းမီးတီႈမီးတၢင်းဢႃႈ။ ႁဵတ်းၵႂႃႇႁဵတ်းမႃးၼႆ ဝုၼ်ၸဝ်ႈတေမီးလုၵ်ႈမီးမေးဢႃႈ။ ပေႃးတႃႇၼႁႅင်းပူၼ်ႉတီႈ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈႁဝ်းၼႆႉ ယင်းတိုၵ်ႉဝႃႈမိူဝ်ႈၵူၺ်းဝႃႈ ၵွပ်ႈပိူဝ်ႈႁူႉထိုင်ဢၵျူဝ်းတၢင်းလင်မၼ်းမႃး တၢင်းၼႃႈမၼ်းတေပဵၼ်ၸိူင်ႉႁိုဝ်ၼႆ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ပေႃးလႅင်းႁၼ်ဝႆႉယဝ်ႉ ပေႃးႁူႉဝႆႉတၢင်းၼႃႈယဝ်ႉ။ ယႃႇပေဝႃႈလွင်ႈတၢင်းသဵင် တီႈဢၼ်ႁဝ်းလႆႈထွမ်ႇ ႁဵတ်းႁႂ်ႈၵိူတ်ႇၵိလေႇသႃႇၵွၼ်ႇဢႃႈ။ တေႃႈၼင်ႇႁေႃးတြႃးၼႆႉ ပေႃးႁဝ်းမီးၸႂ်သေတၼႃႇ ၶႂ်ႈပိူၼ်ႈလူႇပိူၼ်ႈတၢၼ်း တိၵ်းတိၵ်းယူႇ၊ သိၼ်ပဵၼ်ႁိုဝ်ၵေႃႈ ဢမ်ႇသင်ႇဢမ်ႇသွၼ်၊ သမထသမႃႇထိပဵၼ်ႁိုဝ်ၵေႃႈ ဢမ်ႇသင်ႇဢမ်ႇသွၼ်၊ ဝိပတ်ႉသၼႃႇပဵၼ်ႁိုဝ်ၵေႃႈ ဢမ်ႇသင်ႇဢမ်ႇသွၼ် ၼႆၼႆႉ ဢၼ်ၼၼ်ႉၵေႃႈ ဢမ်ႇလီၼင်ႇၵဝ်ႇ။ ပေႃးတႃႇၼတိၵ်းတိၵ်းၵေႃႈ ႁဵတ်းၵႂႃႇႁဵတ်းမႃး တၵႃႇသတ်ႉထႃး ပေႃႈဢွၵ်ႇမႄႈဢွၵ်ႇႁဝ်းၶဝ်ၼႆႉၵေႃႈ ယုမ်ႇယမ်ဝႃႈ ႁဵတ်းၵႂႃႇႁဵတ်းမႃးၼႆႉ ပေႃးတေၵႂႃႇမိူင်းၽီတႄႉ ႁဝ်းဢမ်ႇလူဝ်ႇယၢပ်ႇဢႃႈ၊ ႁဝ်းလူဝ်ႇဢဝ်ငိုၼ်းသိုဝ်ႉဢဝ်ၵူၺ်းဢႃႈ။ ပေႃးတေပဵၼ်ၵူၼ်းလီၵေႃႈ လူဝ်ႇဢဝ်ငိုၼ်းသိုဝ်ႉဢဝ်ၵူၺ်းဢႃႈ။ ပေႃးတေၵႂႃႇမိူင်းသၢင် မိူင်းၼိပ်ႉပၢၼ်ႇၵေႃႈ ငိုၼ်းၼႆႉ ယွၼ်းလႆႈသဵင်ႈသဵင်ႈၼႆႉ မၼ်းတေထၢင်ႇပဵၼ်ၸိူင်ႉၼၼ်ပႅတ်ႈ။ ပေႃးႁိုင်ပဵၼ်ႁိုင်မႃး ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်း ဢမ်ႇယွင်ႈယေႃး ဢမ်ႇႁွင်ႉဝႃႈပဵၼ်ထမ်ႇမၵထိၵဝႃႈ။ သင်ဝႃႈႁေႃးလွင်ႈသိၼ် လွၵ်းလွၵ်းလၢႆလၢႆၵူၺ်းၼႆ ၼၼ်ႉၵေႃႈ ဢမ်ႇၸႂ်ႈဝႃႈ တွၼ်းတိူဝ်းၼႆဝႃႈ။ ၵွပ်ႈပိူဝ်ႈသိၼ်ၼႆႉ မၼ်းဢွၼ်ႁွတ်ႈထိုင်ၼိပ်ႉပၢၼ်ႇလႆႈတႄႉဝႃႈ။ ပေႃးတေၵုမ်ႇပိုင်ႈဢဝ်သိၼ်ဢၼ်ၼိုင်ႈဢၼ်လဵဝ်ၵူၺ်းၼႆ မၼ်းၵေႃႈယင်းၶႂ်ႈၵိူတ်ႇပဵၼ်ၵူၼ်းလီၽီမျၢတ်ႈယူႇဝႃႈ။ ၵမ်သိၼ်မႃးလွၵ်းလၢႆလၢႆၵူၺ်းၼႆ သမထၵေႃႈဢမ်ႇႁဵတ်းၵေႃႈ ဢမ်ႇလႆႈၼင်ႇၵဝ်ႇဢႃႈ။ ၵေႃႈၼႆ သၢမ်မႃးၼႆ ႁေႃးၵပ်းၵၢႆႇလႆႈလွင်ႈသမထ။ သမထမၼ်းမီး 40 ၼႃႇ၊ ဢၼုသတိ 11၊ ဢသုၽ 11၊ ၵသႅင်း 11၊ ဢရုပ်ႈသီႇ၊ ၽြူမ်ႇမဝိႁၢၼ်သီႇ၊ ဢႃႇရႃႇပတိၵုၼ်းၼိုင်ႈ၊ တဵမ်ၵႂႃႇၸႃႉၼႆႉ မီးယူႇ 40 ၼႆႉ ပဵၼ်သမထသဵင်ႈသဵင်ႈ။ သမထၼႆႉ ဢွၼ်ႁႂ်ႈပဵၼ်သၢင် ဢဝ်တင်ႈတႄႇ ပထမၸၼ်ႇ တုတိယၸၼ်ႇ တတိယၸၼ်ႇ ၸတုတ်ႉထၸၼ်ႇ ၶိုၼ်ႈၵႂႃႇထိုင် ရုပ်ႈ ဢရုပ်ႈ ၼေႇသၺ်ႇၺႃႇ ၼသၺ်ႇၺႃႇယတၼ ၸိူဝ်းၼႆႉ။ ဢၼ်ၼႆႉၵေႃႈ ယင်းႁဵတ်းႁႂ်ႈၶိုၼ်းၵိူတ်ႇပဵၼ်သၢင်ၵူၺ်းၼင်ႇၵဝ်ႇဢႃႈ။ မၼ်းပူၼ်ႉလွတ်ႈ ၼႂ်းဢေႃးၶႃႉလူင်သီႇမႄႈလႆႈဝႃႈ။ သင်ဝႃႈ ႁေႃးယဝ်ႉၼႆ ႁႂ်ႈႁဝ်းပေႃးမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ။ ဢၼ်ႁဝ်းလႆႈမႃး ၶၼ်ႇထႃႇႁႃႈပိူင်ၼၼ်ႉ မၼ်းပဵၼ်ၵွင်တုၵ်ႉၶ တင်ႈတႄႇၵိူတ်ႇမႃးၵေႃႈ ပဵၼ်တုၵ်ႉၶ။ ဝူၼ်ႉတူၺ်းလီလီလႄႈ တင်ႈတႄႇၼႂ်းတွင်ႉ ယႂ်ႇမႃးတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၼႂ်းတွင်ႉၶၢဝ်းတၢင်း 9 လိူၼ် 8 လိူၼ် 9 လိူၼ်ၼႆႉ မၼ်းတေတုၵ်ႉၶၵႃႈႁိုဝ်။ ယႃႇပေၸူမ်းတႃႇတေၵိူတ်ႇထႅင်ႈယဝ်ႉ၊ ႁႂ်ႈမေႃဢိမ်ႇမေႃဝိူဝ်ႇၽွင်ႈ လွင်ႈတၢင်းၵိူတ်ႇၼႆႉ တေၶႂ်ႈၵိူတ်ႇသင်တိၵ်းတိၵ်းၼႆၼႆႉ လႄႈသင်။ သွင်မႃးၼႆႉ ပေႃးၵိူတ်ႇၵေႃႈ တိုၼ်းထဝ်ႈၼႆ။ ထဝ်ႈၵႄႇဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ဢႃႇယု 50 60 ၵွႆႈထဝ်ႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၵေႃႈထဝ်ႈလူး၊ ထဝ်ႈလိူဝ်ၵူၼ်းယူႇၼႂ်းတွင်ႉ။ 10 ဝၼ်းၵေႃႈထဝ်ႈ 10 ဝၼ်း၊ လိူၼ်ၵေႃႈထဝ်ႈလိူၼ်။ ၵွပ်ႈပိူဝ်ႈသင် ၵိူတ်ႇၵေႃႈပဵၼ်တုၵ်ႉၶ၊ ထဝ်ႈမႃးၵေႃႈပဵၼ်တုၵ်ႉၶ။ တုၵ်ႉၶယွၼ်ႉႁိုဝ် ပဵၼ်လုၵ်ႈဢွၼ်ႇၼၼ်ႉ မၼ်းဢမ်ႇၸၢင်ႈႁွင်ႉ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈၼႄႁဝ်းလူး။ ပေႃးၶႂ်ႈယၢၵ်ႇၼူမ်းမႃးၼႆၵေႃႈႁႆႈ၊ ပေႃးၵိၼ်ယဝ်ႉ ပေႃးၶီႈပေႃးယဵဝ်ႈၵေႃႈ ဢမ်ႇၸၢင်ႈၸဵတ်ႉႁင်းၵူၺ်း ဢမ်ႇၸၢင်ႈသုၵ်ႈႁင်းၵူၺ်း။ ၵေႃႈၵႃႈတီႈလႆႈႁႆႈဢႃႈ။ တွၼ်ႈၼင်ႇႁဝ်းၼင်ႈယူႇမိူဝ်ႈလဵဝ်ၼႆႉ ဢဝ်ၽႃႈၼင် ၼင်ႇႁိုဝ်မၼ်းတေၼႃ ၼင်ႇႁိုဝ်မၼ်းတေဢမ်ႇၵတ်း ႁဝ်းယင်းဢဝ်ၽႃႈမႃးသွၼ်ႉသွၼ်ႉဝၢင်းဝၢင်းသႂ်ႇၼႃႇ ယင်းၸဵပ်းယူႇၼႃႇ တေႁဵတ်းႁိုဝ်လႃႇ။ ဢၼ်လုၵ်ႈဢွၼ်ႇၼႆႉ သမ်ႉမႃးၼွၼ်းတဵင်ၶီႈတဵင်ယဵဝ်ႈၼႆႉ မၼ်းတေတုၵ်ႉၶၵႃႈႁိုဝ်လႃႇ ဝူၼ်ႉတူၺ်း။ မၢင်ပွၵ်ႈၼႆႉ ၵူၼ်ႈပေႃးလႅင်ဢႃႈ ပေႃးၵိၼ်ၽိတ်း ပေႃးမႄႈသမ်ႉႁိတ်းလႄႈ ၵိၼ်ဢၼ်ၽဵတ်းဢၼ်သူမ်ႈပူၼ်ႉ လုၵ်ႈသမ်ႉၵႆႉတွင်ႉၵႂႃႇၼႃႇ။ ၵေႃႈၼႆ ပေႃးၶီ ၶီတိၵ်းတိၵ်းဢဝ် ပေႃးၸဵတ်ႉဢဝ် ၸဵတ်ႉဢဝ်တိၵ်းတိၵ်းၼႆ ၵူၼ်ႈပေႃးလႅင်မူတ်းဢႃႈ။ ဢၼ်ၼႆႉ ႁဝ်းယင်းၼင်ႈ ယင်းထိုင်တၢၼ်ႇၼၼ်ႉလူး။ ယႃႇပေၸူမ်းထၢင်ႇယဝ်ႉဝႃႈ ပေႃးဝႃႈ ဢၵျွင်းၵိူတ်ႇၵေႃႈ ဢၵျူဝ်းၼႆႉ မၼ်းတိုၼ်းထဝ်ႈဝႃႈ။ ၵွပ်ႈပိူဝ်ႈဝႃႈ ဢၵျွင်းထဝ်ႈ ဢၵျူဝ်းၼႆႉ တိုၼ်းပဵၼ်ဝႃႈ။ ထဝ်ႈၼႆႉ မၼ်းမီးလၢႆထဝ်ႈၼႃႇ၊ ထဝ်ႈၼုမ်ႇ ထဝ်ႈၵၢင်ၵၢင် ထဝ်ႈတႄႉတႄႉၼေႃႈ။ ထဝ်ႈလဵၵ်ႉလဵၵ်ႉၵေႃႈ ထဝ်ႈမိူၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ပေႃးပဵၼ်လုၵ်ႈဢွၼ်ႇမႃး 9 ၶူပ်ႇ 10 ၶူပ်ႇၵေႃႈ တုၵ်ႉၶမိူၼ်ၼင်ႇပဵၼ်လုၵ်ႈဢွၼ်ႇ ၶွင်ၶဝ်လႆႈၶွင်လဵၼ်ႈလူး။ ပေႃးပဵၼ်ဝၢဝ်ႇပဵၼ်သၢဝ်မႃးၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်။ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်း။ ပေႃးဢႃႇယုဢသၢၵ်ႈထဝ်ႈမႃး 60 70 လိူဝ်မႃးယဝ်ႉၼႆၸိုင် မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢၵျွင်းၵိူတ်ႇ မၼ်းၸင်ႇတေပဵၼ်ဢၵျူဝ်းထဝ်ႈ။ ၵွပ်ႈပိူဝ်ႈဢၵျွင်းထဝ်ႈၼႆႉ ၸင်ႇတေပဵၼ်ဢၵျူဝ်းၸဵပ်း ႁူႉဢႃႈ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ယေႃးၵႃႇ 30 ယေႃးၵႃႇၸႂ် 32 ယေႃးၵႃႇသူပ်း 32 ယေႃးၵႃႇတူဝ် 32 ယေႃးၵႃႇ 96 မဵဝ်းၼႆႉ ပေႃးဝႃႈ ဢဝ်တၢင်းလင်မႃးလေႃး တၢင်းၼႃႈမႃးလေႃး ပၸ်ႉၸုပၼ်ႇမႃးလေႃးၼႆႉ ပဵၼ်ယူႇ ယေႃးၵႃႇ 108။ ဢၼ်ၼႆႉၵေႃႈ ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၵေႃႈ ၼႆႉၵေႃႈ ပဵၼ်တုၵ်ႉၶ။ ၵမ်းႁူဝ်ၶႆႈဝႃႈ ၵမ်းတွင်ႉၸဵပ်းဝႃႈ ၵမ်းပေႃးၵိၼ်သင် ပေႃးၶဝ်ႈၵႂႃႇတိူဝ်ႉသႂ်ႇႁူင်းၶဝ်ႈ ၵမ်းႁူင်းၶဝ်ႈၸဵပ်း လူဝ်ႇၵိၼ်ယႃပၼ်၊ ၵမ်းၵူၼ်ႉၵမ်းၶိုၼ်ႈဝႃႈ ၵမ်းလိူတ်ႈသုင်ဝႃႈ ၵမ်းလိူတ်ႈတႅမ်ႇဝႃႈ ၵမ်းပဵၼ်ယဵဝ်ႈဝၢၼ်ဝႃႈ ၸိူင်ႉၼႆ ပဵၼ်ၸွတ်ႇပဵၼ်ၸေးလူး။ ယေႃးၵႃႇၼႆႉ မၼ်းၼမ်ၼႃႇၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢၵျွင်းထဝ်ႈလႄႈ ဢၵျူဝ်းၵေႃႈပဵၼ်ဢႃႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ တေလႆႈတၢႆဢႃႈ။ ဢၼ်ၸဵပ်း ဢၼ်မႆႈ ဢၼ်ၶႆႈ ဢၼ်ၼၢဝ်ၼႆႉၵေႃႈ ပဵၼ်တုၵ်ႉၶ။ ၸမ်တေတၢႆမႃးၼႆႉၵေႃႈ ပဵၼ်တုၵ်ႉၶ။ ၶီႈပေႃးလၼ်ႇ ယဵဝ်ႈပေႃးလမ် ပိူၼ်ႈႁွင်ႉဝႃႈ ၼမ်ႉၵဝ်ႈႁူးၼၼ်ႉ ပေႃးဢွၵ်ႇသဵင်ႈသဵင်ႈၼၼ်ႉၼႃႇ။ ၵူၼ်းတေတၢႆၼႆႉ မၼ်းဢမ်ႇၸႂ်ႈတေတၢႆလႄႈ ႁူမ်ႁူမ်ၸူမ်းၸူမ်းတၢႆလူး။ မိူဝ်ႈတေတၢႆၼႆႉ ၶၢၼ်ၸႂ်ပေႃးၵႃႈႁိုဝ်။ ၵွပ်ႈပိူဝ်ႈဢၵျွင်းပဵၼ်လႄႈ ဢၵျူဝ်းတိုၼ်းတၢႆဝႃႈ။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶ။ ယႃႇပေၶႂ်ႈၵိူတ်ႇ ယႃႇပေၶႂ်ႈထဝ်ႈ ယႃႇပေၶႂ်ႈပဵၼ် ယႃႇပေၶႂ်ႈတၢႆ။ ၵူၼ်းႁဝ်းၼႆႉ မီးလွင်ႈတၢင်းထူပ်းၺႃးၵၼ်သေတႃႉၼႆၵေႃႈ တိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်။ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆ၊ ႁၵ်ႉၵၼ်ၵၢၼ်ႇတၢၼ်ႇႁိုဝ်ၼႆၵေႃႈ ဢမ်ႇၽၢတ်ႇလိပ်းၵေႃႈ ပဵၼ်ၽၢတ်ႇတၢႆဢႃႈ။ ၼႆႉၵေႃႈ ပဵၼ်တုၵ်ႉၶဝႃႈ။ ၵူၼ်းတီႈဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈ သမ်ႉလႆႈယူႇၸမ်ႁိမ်းႁွမ်းႁဝ်းၼႆၵေႃႈ ၼႆႉၵေႃႈ ပဵၼ်တုၵ်ႉၶ ၼႆဝႃႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈ ပေႃးလႆႈၵိူတ်ႇၵေႃႈ တိုၼ်းတေလႆႈထူပ်းယဝ်ႉဝႃႈ လွင်ႈတၢင်းပဵၼ်မႃး တင်းမူတ်းတင်းပိုၵ်းတင်းသဵင်ႈၼႆႉ။ သင်ဝႃႈ ၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈၼႆၸိုင် ပေႃးၵိူတ်ႇ ဢၼ်ဢမ်ႇၵိူတ်ႇမီးဢႃႈ၊ ပေႃးထဝ်ႈ ဢၼ်ဢမ်ႇထဝ်ႈၼႆႉမီးဢႃႈ၊ ပေႃးပဵၼ် ဢၼ်ဢမ်ႇပဵၼ်ၼႆႉမီးဢႃႈ၊ ပေႃးတၢႆ ဢၼ်ဢမ်ႇတၢႆၼႆႉမီးဢႃႈ၊ တြႃးဢၼ်ဢမ်ႇၵိူတ်ႇ ထဝ်ႈ ပဵၼ် တၢႆၼႆႉမီးဢႃႈ။ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈလႆႈႁႃႉ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇ ထဝ်ႈ ပဵၼ် တၢႆၼႆႉ ၵွပ်ႈပိူဝ်ႈ ဢတ်ႉတ လေႃးၽ မႃႇၼ ဢွၼ်ႁူဝ်ထူဝ်းၼႃႈ ႁဵတ်းႁႂ်ႈႁဝ်းၵိူတ်ႇ ထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ။ ပေႃးၶႂ်ႈပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၵေႃႈ တေလႆႈႁူႉႁၼ်သၽေႃး ဢၼတ်ႉတ။ ဢၼတ်ႉတၼႆႉ မၼ်းပဵၼ်ယႃ ပဵၼ်သဵၼ်ႈတၢင်း တႃႇတေ ဢမ်ႇလႆႈၵိူတ်ႇထႅင်ႈ၊ ဢမ်ႇလႆႈထဝ်ႈ၊ ဢမ်ႇလႆႈပဵၼ်၊ ဢမ်ႇလႆႈတၢႆထႅင်ႈ။ ဢၼ်ၼႆႉ ႁႂ်ႈႁဝ်းပေႃးဢိမ်ႇ ပေႃးဝိူဝ်ႇ ပေႃးၸၢၼ်ႈ ၼႂ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ။ ဢမ်ႇၸႂ်ႈဝႃႈ ၸူမ်းၸူမ်းသိူဝ်းသိူဝ်း ၶႂ်ႈလႆႈမၼ်းယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃး မိူၼ်ၼၼ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸူဝ်ႈဝႃႈ ဢၼ်ႁဝ်းလႆႈထွမ်ႇလႆႈငိၼ်း ႁႂ်ႈႁဝ်းပေႃးလႆႈၵိူတ်ႇသင်ႇဝေႇၵတြႃး ႁႂ်ႈႁဝ်းပေႃးလႆႈဢိမ်ႇ လႆႈဝိူဝ်ႇ လႆႈၸၢၼ်ႈ။ လွင်ႈတၢင်းၵိူတ်ႇ ထဝ်ႈ ပဵၼ် တၢႆၼႆႉ ယႃႇပေထၢင်ႇဝႃႈ မၼ်းပဵၼ်လွင်ႈလဵၵ်ႉဝႃႈ မၼ်းပဵၼ်လွင်ႈယႂ်ႇတႄႉတႄႉဝႃႈ။ ပေႃးႁဝ်းဢမ်ႇႁႃႁဵတ်ႇႁၢၵ်ႈငဝ်ႈမၼ်းထူပ်းၼႆ ႁဝ်းသမ်ႉတေလႆႈၵိူတ်ႇလႆႈတၢႆထႅင်ႈ။ ၵိူတ်ႇပဵၼ်ၵူၼ်းၼႆႉၵေႃႈလီဢႃႈ ၵူဝ်မၼ်းပဵၼ်ၼၼ်ႉၼႃႇ။ ၵူၼ်းၼႆႉ မၼ်းပဵၼ်ယၢပ်ႇၼႃႇၼေႃႈ။ ၵၢပ်ႈမိူဝ်ႈလဵဝ်ၶၼ်ႁၢႆႉ ဢမ်ႇၸႂ်ႈပဵၼ်လႆႈငၢႆႈငၢႆႈ။ ယႃႇပေထၢင်ႇဝႃႈ မၼ်းတေပဵၼ်ၵူၼ်းတိၵ်းတိၵ်းၼႃႇ။ ၵွပ်ႈပိူဝ်ႈ ဝၢၼ်ႈၵိူတ်ႇမိူင်းၼွၼ်းႁဝ်းတႄႉတႄႉၼႆႉ မၼ်းယူႇတၢင်းတႂ်ႈ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆးၼႃႇ၊ ၼၼ်ႉၼႃႇ ပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်းတႄႉတႄႉ။ ဢၼ်ၼႆႉ ပေႃးႁဝ်းထွမ်ႇဢဝ်ၼႆ ႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃးၼႆၼႆႉ ၸင်ႇတေႁွင်ႉဝႃႈ ဢၼ်ႁဝ်းလႆႈဝႆႈလႆႈသႃ ဢၼ်ႁဝ်းလႆႈယုမ်ႇယမ် ယူႇသေၵိူဝ်းလီ။ ၸဝ်ႈသင်ႇၶႃႇလႄႈသင် ၶူးဝႃးဢႃႇၸၢၼ်ႇ သြႃႇသုမႃးႁဝ်းၼၼ်ႉလႄႈသင်ၼႆႉ ဢၼ်ၼႆႉ ႁဝ်းလႆႈၵိုင်ႇထုၵ်ႇဝႆႈဝႃႈ။ ႁဝ်းဝႆႈၵေႃႈ ႁဝ်းဢမ်ႇသုမ်းဝႃႈ။ ၵူၼ်းၵိၼ်မၼ်းၵေႃႈ ဢမ်ႇသုမ်းၶဝ်ႈဝႃႈ၊ ၵူၼ်းလူႇမၼ်းၵေႃႈ ဢမ်ႇသုမ်းဝႃႈ။ မိူၼ်ၸိူဝ်ႉမိူၼ်ၽၼ်းဝႃႈ ဢၼ်ႁဝ်းလႆႈလူႇၶဝ်ႈ ဢုတ်ႉၸႃႇၶူဝ်းၶွင် လူႇၶဝ်ႈသွမ်းၽၵ်းသွမ်းၼၼ်ႉၼႆႉၵေႃႈ ပွင်ႇဝႃႈ ႁဝ်းဢမ်ႇသုမ်းလၢႆဝႃႈၼၼ်။ မိူၼ်ႁဝ်းမီးၸိူဝ်ႉၽၼ်းလီယဝ်ႉၵေႃႈ ႁဝ်းလူဝ်ႇမေႃပုၵ်ႇတီႈၺႃးၼႃးလီဝႃႈ။ ၵမ်းၼႆႉ ၼႃးလီၼႆႉ တင်းသဵင်ႈၼႆႉ မၼ်းမီးၼႃးလီပႅတ်ႇလွၵ်းၼႃႇ။ ၸိူဝ်ႉၽၼ်းႁဝ်းလီယဝ်ႉၼႆႉ ႁဝ်းသမ်ႉတေလႆႈပုၵ်ႇတီႈၺႃးၼႃးလီ။ ၼႃးလီၼိုင်ႈလွၵ်းၼႆႉ ပဵၼ်ႁိုဝ်ၼႆ ပဵၼ်သေႃးတႃႇပတ်ႉတိမၵ်ႉဝႃႈ။ မၼ်းၸမ်မၵ်ႉဢႃႈ၊ မၵ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁဝ်းယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉဝႃႈၼႆ။ ဢမ်ႇဝႃႈပဵၼ်ၸဝ်ႈသင်ႇၶႃႇရႁၢၼ်း၊ ဢမ်ႇဝႃႈပဵၼ်မႄႈၶၢဝ် ပေႃႈသိၼ်မႄႈသိၼ်ႁဝ်းၶဝ် ဢၼ်ႁဝ်းၼင်ႈယၵ်ႉယူႇႁိုင်ႁိုင် ဢမ်ႇၼိုင်ဢမ်ႇတူင်ႉၼႆႉ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ပေႃးဢမ်ႇပႆထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆၵေႃႈ ၵဝ်တိုၼ်းတေဢမ်ႇၽိုၼ်ႉ ဢမ်ႇၼိုင်ဢမ်ႇတူင်ႉ။ ဢၼ်ၼႆႉ ႁဝ်းပဵၼ်ၼႃးလီၼိုင်ႈလွၵ်းဝႃႈ။ ယူႇလၢႆလႄႈ ႁဝ်းၵိုင်ႇထုၵ်ႇ ႁပ်ႉၶူဝ်းလူႇၶူဝ်းတၢၼ်းဝႃႈ။ ၼႆႉပွင်ႇဝႃႈ ပဵၼ်ၽိၵ်ႉၶဝေႇဝႃႈ။ ၵေႃႉႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆဝႃႈ၊ ၶႂ်ႈပူၼ်ႉဢွၵ်ႇလွင်ႈတၢင်းၵိူတ်ႇထဝ်ႈပဵၼ်တၢႆဝႃႈ။ ၼႆႉႁဝ်းပဵၼ်ၽိၵ်ႉၶဝေႇဝႃႈ။ ဢမ်ႇၸႂ်ႈဝႃႈပဵၼ်ၸဝ်ႈသင်ႇၶႃႇရႁၢၼ်း ပဵၼ်ၸဝ်ႈၸၢင်း လႄႈပဵၼ်ၽိၵ်ႉၶု ၽိၵ်ႉၶဝေႇ ဢမ်ႇဝႃႈ။ မၼ်းဢွၵ်ႇတီႈၽိၵ်ႉၶဝေႇၼၼ်ႉၼႃႇ၊ ႁဝ်းသမ်ႉမႃးဢဝ်ဝႃႈပဵၼ်ၽိၵ်ႉၶုၼၼ်ႉၼႃႇ၊ ပေႃးပဵၼ်ၽိၵ်ႉၶု ပေႃးပဵၼ်မုၼ်ၸဝ်ႈၼၼ်ႉၼႃႇ။ တီႈတႄႉ ၽိၵ်ႉၶဝေႇၼၼ်ႉၼႆႉ မၼ်းဝႃႈပဵၼ်မုၼ်ၸဝ်ႈ ဢမ်ႇဝႃႈပဵၼ်သမၼ်ႇၼေႇ ဢမ်ႇဝႃႈပဵၼ်မႄႈၶၢဝ် ဢမ်ႇဝႃႈပဵၼ်ပေႃႈသိၼ်မႄႈသိၼ်။ ပေႃးၵေႃႉလႂ်ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈၼႆႉ ၶႂ်ႈပူၼ်ႉၼႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ၽိၵ်ႉၶဝေႇသဵင်ႈသဵင်ႈ။ ႁဝ်းၼႆႉ မိူၼ်ၼင်ႇဝတ်ႉၼႃႇ ဝသတီတိ ဢေတေၼႃတိ ဝတ်ႉတေႃး ၼၼ်ႉၼႃႇ။ ဝသတီတိ ဝူတ်ႈတုၵ်ႉၶသင်ႇသရႃႇ လူၵ်ႈတုၵ်ႉၶၶၢၼ်ၸႂ်လူင်ၼၼ်ႉ ပဵၼ်တီႈဢၼ်ႁဵတ်းၵျၢင်ႉတိုဝ်းၵမ်တြႃး တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼႂ်းဝူတ်ႈသင်ႇသရႃႇလူင် တုၵ်ႉၶၶၢၼ်ၸႂ်လူင်ၼႆႉ ၼႆႉ ၸင်ႇႁွင်ႉဝႃႈ ဝသတီတိ ဝႃႈ။ ၸင်ႇလႆႈၵိုင်ႇတၢၼ်ႇဝႃႈပဵၼ်ဝတ်ႉဝႃႈ။ ဢၼ်ၼႆႉၵေႃႈ ဢၼ်ႁဝ်းလႆႈဝႆႈလႆႈသႃ ဢၼ်ႁဝ်းလႆႈၵျၢင်ႉလႆႈတိုဝ်းလႆႈၵမ်ၼႆႉၵေႃႈ ဢၼ်ႁဝ်းလႆႈလူႇလႆႈတၢၼ်း ဢၼ်ႁဝ်းလႆႈၵျၢင်ႉလႆႈတိုဝ်းၵမ် တင်းပိုၵ်းတင်းမူတ်းတင်းသဵင်ႈၼႆႉၵေႃႈ ပဵၼ်ၼႃးလီၼိုင်ႈလွၵ်း။ ၵမ်းၼႆႉ ၼိုင်ႈ ၸိူဝ်ႉၽၼ်းလီ၊ သွင်မႃး ႁဝ်းသမ်ႉၵႂႃႇပုၵ်ႇၺႃးတီႈၼႃးလီလိၼ်လီ။ သၢမ်မႃးၼႆႉ ၽူၼ်ၵဝ်ႈပီၵေႃႈလီ၊ သီႇမႃး ၽူၼ်ၵၢင်ပီၵေႃႈလီ၊ ႁႃႈမႃး ၽူၼ်ပၢႆပီၵေႃႈလီၼႆႉ ဢၼ်ၼင်ႇဢၼ်ၵၢင်ၸႂ် ဢၼ်ႁဝ်းဝႃႈ ၶႂ်ႈလႆႈၶႂ်ႈပဵၼ် လွင်ႈမုင်ႈမွင်းသူးတွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉၵေႃႈ မၼ်းတိုၼ်းတဵမ်ထူၼ်ႈဝႃႈ။ ၵူၺ်းၵႃႈ ယႃႇပေၵႂႃႇၶေႃႈၵိူတ်ႇၶေႃႈတၢႆထႅင်ႈဝႃႈ။ တေလႆႈသူးတွင်းၸိူင်ႉႁိုဝ် ၼင်ႇႁိုဝ်လႄႈ တေလွတ်ႈၽေးလွတ်ႈလၢၼ်ႇ ႁႂ်ႈလႆႈပူၼ်ႉတုၵ်ႉၶ လႆႈထိုင်သုၶသေၵမ်း။ ၼၼ်ႉ ပုတ်ႉထၵမ်း ၽြႃးပဵၼ်ၸဝ်ႈၶဝ် လႆႈႁူႉလႆႈႁၼ် တြႃးၽြႃးပဵၼ်ၸဝ်ႈၼၼ်ႉ ထမ်ႇမတြႃးၽြႃးပဵၼ်ၸဝ်ႈၼၼ်ႉ ၸဝ်ႈဢရိယသင်ႇၶႃႇၶဝ်ၸဝ်ႈ ဢၼ်လႆႈႁူႉလႆႈႁၼ်ၼၼ်ႉၼႆႉၵေႃႈ ၶိုဝ်းၶႃႈတပႄးႁဝ်းၶဝ် လႆႈႁူႉလႆႈႁၼ် ၶိုဝ်းၶႃႈတပႄးႁဝ်းၶဝ် လႆႈဝႃႈ ၸွတ်ႇထိုင်တီႈၼိပ်ႉပၢၼ်ႇ ၵတ်းယဵၼ်ၼႆၵမ်းၼႆႉ သူးတွင်းၸိူင်ႉၼႆၵေႃႈလႆႈ ပူၼ်ႉတုၵ်ႉၶ ထိုင်သုၶ။ ၼၼ်ႉၼႃႇ ၵၢင်ၸႂ်ဢၼ်ႁဝ်းၶႂ်ႈလႆႈသူးတွင်းမုင်ႈမွင်းၼႆႉၵေႃႈ မၼ်းၸၢင်ႈမေႃတဵမ်ထူၼ်ႈယူႇဝႃႈ။ ပေႃးႁဝ်းၺႃး ပေႃးႁဝ်းၵႂႃႇ မဵဝ်းဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈဢၼ်ပိူၼ်ႈလႆႈဝၢၼ်ႇၸိူဝ်ႉဝၢၼ်ႇၽၼ်း ၼႂ်းၼႃးလီၼၼ်ႉၵေႃႈ ႁဝ်းဝႃႈ ၽူၼ်ၵဝ်ႈပီဢၼ်ဝႃႈၼၼ်ႉ ႁဝ်းတိုၼ်းမီးၸေႇတၼႃႇၵိူတ်ႇၶိုၼ်ႈႁင်းၵူၺ်းဝႃႈ။ ႁဝ်းဢမ်ႇထုၵ်ႇပိူၼ်ႈၸီႉပိူၼ်ႈသင်ႇ ႁဝ်းဢမ်ႇထုၵ်ႇဝၢင်းၶပ်းၼၼ်ႉၼႃႇ။ ၵေႃႈၼႂ်းမိူဝ်ႈဢၼ်ႁဝ်းၸုၼ်ႉ ႁဝ်းလူႇ ႁဝ်းတၢၼ်း ႁဝ်းပၼ်ၼၼ်ႉၼႆၵေႃႈ ၼၼ်ႉပွင်ႇဝႃႈ ၽူၼ်ၵၢင်ပီၵေႃႈလီဝႃႈ။ ထိုင်တီႈသုတ်းသဵင်ႈၵႂႃႇယဝ်ႉ ပဵၼ်ႁိုဝ်မႃးၵေႃႈယဝ်ႉၼႆၵေႃႈ ႁဝ်းဢမ်ႇတုမ်ႉတိူဝ်ႉၸႂ် လူႇယဝ်ႉၵေႃႈယဝ်ႉ ပဵၼ်ဢၼတ်ႉတလူး။ ၼႆႉ ၽူၼ်ၵဝ်ႈပီလီ ၵၢင်ပီ ပၢႆပီလီ ဢၼ်ၼႆႉ မၼ်းၸင်ႇလီတဵမ်ထူၼ်ႈဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းယူႇသေ ယုမ်ႇယမ် ပုတ်ႉထၶမ်း ၽြႃးပဵၼ်ၸဝ်ႈ ထမ်ႇမတြႃး ၽြႃးပဵၼ်ၸဝ်ႈ သင်ႇၶႃႇ ဢရိယႃႇၶဝ်ၸဝ်ႈ တင်းမူတ်းတင်းသဵင်ႈၼႆႉ ဢၼ်ၼႆႉ ႁဝ်းလႆႈဝႆႈယူႇၵူႈဝၼ်းဝၼ်းၼႆၵေႃႈ ပွင်ႇဝႃႈ ႁဝ်းဝႆႈၼႆႉ ၺႃးယဝ်ႉဢႃႈ။ ပေႃးႁဝ်းဢမ်ႇဝႆႈမိူၼ်ၼၼ် ႁဝ်းဝႃႈမႃးမိူဝ်ႈၸဝ်ႉၼႆႉ ဝႆႈၸိူင်ႉၵေႃႈ မၼ်းၺႃးဢႃႈ။ ၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈဝႃႈ ပေႃးႁဝ်းထွမ်ႇလႆႈယိၼ်းယဝ်ႉ ၶိုဝ်းႁဝ်းပေႃးၵိူတ်ႇသင်ႇဝေႇၵတြႃး ဢၼ်ၼႆႉ မၼ်းပဵၼ်သုတမယၺၢၼ်ႇဝႃႈ။ ၽူႈဢၼ်မေႃသင်ႇမေႃသွၼ် မေႃဢွၼ်လီ ၸီႉၼႄသဵၼ်ႈတၢင်း ၶိုဝ်းႁဝ်းပေႃးမေႃဢိမ်ႇဝိူဝ်ႇ ၼႂ်းဝူတ်ႈတုၵ်ႉၶၶၢၼ်ၸႂ်လူင်ၼႆႉ ၼႆႉ ၵိုင်ႇထိူၵ်ႈႁွင်ႉဝႃႈ ပဵၼ်ထမ်ႇမၵထိၵဝႃႈ။ ပွင်ႇဝႃႈ ၵိၼ်ၶဝ်ႈသွမ်းၽၵ်းသွမ်း တၵႃႇၵေႃႈ ဢမ်ႇသုမ်းဢဝ်ဝႃႈၼၼ် ထုၵ်ႇၼီႈယဝ်ႉဝႃႈ။ မိူၼ်ႁဝ်းႁဵတ်းၵၢၼ်တြႃး မိူဝ်ႈလဵဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၵူၼ်းႁွင်းၵူၺ်းၼင်ႇၵဝ်ႇ၊ ၵူၼ်းဢၼ်ၼင်ႈၸၢင်ႈတိုဝ်းၵမ်ၼႆႉၵေႃႈ မိူၼ်ၼၼ်ၼႃႇ။ ႁဝ်းဢမ်ႇထုၵ်ႇၼီႈယဝ်ႉဝႃႈၼၼ်။ ႁဝ်းမႃးလၢင်ႉတူဝ် လၢင်ႉၸႂ် လၢင်ႉၵိလေႇသႃႇၼၼ်ႉၼႃႇ။ ဢၼ်ၼႆႉ ႁဝ်းၵိုင်ႇထိူၵ်ႈႁပ်ႉ ၶူဝ်းလူႇၶူဝ်းတၢၼ်း ၵွပ်ႈပိူဝ်ႈၵၢၼ်ႁဝ်းၵေႃႈႁဵတ်းၼၼ်ႉၼႃႇ၊ ႁဝ်းၵေႃႈၵိုင်ႇထိူၵ်ႈ ထုၵ်ႇတီႈလႆႈယူႇၼၼ်ႉၼႃႇ။ လွင်ႈဢၼ်ႁဝ်းႁဵတ်း ဢၵျွင်းၵေႃႈ ဢၵျူဝ်းၵေႃႈ ထုၵ်ႇတီႈလႆႈယူႇၼၼ်ႉၼႃႇ၊ မၼ်းထုၵ်ႇၼီႈ ထုၵ်ႇၶွတ်ႇ ထုၵ်ႇသိၼ်ၼႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းမီးသွင်ပိူင်ၼေႃႈ။ ဝုၼ်ၸဝ်ႈၵေႃႈ ပရိယတ်ႉပတိပတ်ႉၼၼ်ႉၼႃႇ၊ ပေႃးဝုၼ်ၸဝ်ႈပရိယတ်ႉ ႁဵၼ်းႁူႉဢဝ် ပရိယတ်ႉတိၼၼ်ႉ ၼႆႉတေလႆႈၶူၼ်ႉၶႆႈ ၽိၸႃရၼႃၼၼ်ႉၼႃႇ၊ ပိူၼ်ႈႁွင်ႉဝႃႈ မိူဝ်ႈႁဝ်းတေၵိၼ်လႄႈသင် မိူဝ်ႈႁဝ်းတေၼုင်ႈတေဝႆလႄႈသင် မိူဝ်ႈႁဝ်းတေသိူဝ်ႇတေၼွၼ်းလႄႈသင်ၼႆ တေလႆႈဝူၼ်ႉတိတ်းတိတ်းၼၼ်ႉၼႃႇ၊ ပိူၼ်ႈမီးဝႆႉၼႃႇ။ မိူဝ်ႈႁူဝ်လူႇငဝ်ႈပိုင်းမၼ်း ဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇ ပဵၼ်ၸဝ်ႈသမၼ်ႇၼေႇ သင်ႇၶႃႇရႁၢၼ်းၼႆၵေႃႈ မၼ်းၵေႃႈဝႃႈဝႆႉလူး၊ သင်ႇသႃႇရဝတ်ႉတ တုၵ်ႉၶတေႃး မေႃးသၼတ်ႉထႃႇယ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု ၼၼ်ႉၼႃႇ။ သင်ႇသႃႇရဝူတ်ႉတုၵ်ႉၶ ၶၢၼ်ၸႂ်ၼႆႉၼႆႉ ၶမ်ႈဝၼ်းလိူၼ်လိူတ်ႇမႆႈၼႆႉၼႆႉ ၶႃႈပေႉၶႂ်ႈပူၼ်ႉၼႃႇယဝ်ႉဢႃႈ။ ၼင်ႇႁိုဝ်လႄႈ ၶႃႈပေႉ တေလႆႈႁွတ်ႈၸွတ်ႇထိုင် တီႈမၵ်ႉတြႃး ၽူဝ်ႇတြႃးၼၼ်ႉ ၶႅၼ်းတေႃႈ ၸဝ်ႈသြႃႇႁဝ်းၶဝ် မွၵ်ႇၸီႉၼႄသဵၼ်ႈတၢင်းပၼ် ႁႂ်ႈၶႃႈပေႉၼႆႉ ပေႃးလႆႈႁွတ်ႈၸွတ်ႇထိုင် တီႈၼိပ်ႉပၢၼ်ႇ တီႈၵတ်းယဵၼ် ၼႂ်းဢေႃးၶလူင်သီႇမႄႈၼႆႉသေၶမ်း။ ဝူတ်ႈမႃးပိူဝ်ႈလူဝ်ႇပူၼ်ႉတုၵ်ႉၶဝႃႈ၊ ၶဝ်ႈမႃးၼႂ်းသႃႇသၼႃႇၼႆႉ ပုၼ်ႈတႃႇတေ ၶၢမ်ႈမႄႈၼမ်ႉလူင်သီႇမႄႈဝႃႈ၊ မၼ်းဢမ်ႇၸႂ်ႈပုၼ်ႈတႃႇ တၢင်ႇၸိူဝ်ႉတၢင်ႇလွင်ႈဝႃႈ။ မိူဝ်ႈဢၼ်ႁဝ်း ယွၼ်းဝူတ်ႈပဵၼ်သမၼ်ႇၼေႇၵေႃႈ မၼ်းမီးဝႆႉၼႃႇ ၵမ်းဝူတ်ႈမၼ်း ၵမ်းတႃႇတေပဵၼ်သမၼ်ႇၼေႇ ပဵၼ်ၸဝ်ႈသင်ႇၶႃႇရႁၢၼ်းၼၼ်ႉ မိူၼ်ၼၼ်ၼင်ႇၵဝ်ႇ။ ပေႃးပဵၼ်ပရိယတ်ႉၼၼ်ႉ တေလႆႈၶူၼ်ႉၶႆႈ၊ ႁဝ်းၵိၼ်ဢႃႇႁႃႇရ တၢင်းၵိၼ်ၼႆႉ တေလႆႈတူၺ်း ၶူၼ်ႉၶႆႈၵိၼ်ပိူဝ်ႈပဵၼ်ယႃၵူၺ်းၼႆၼႃႇ၊ ၵိၼ်ပိူဝ်ႈလူဝ်ႇမီးဝႃႇမီးႁႅင်း ၵိၼ်ပိူဝ်ႈလူဝ်ႇႁၢင်ႈလီႁၢင်ႈငၢမ်းၸႂ်၊ ၵိၼ်ပိူဝ်ႈလူဝ်ႇႁႂ်ႈယဵၵ်ႈၶၼ်ႇထႃႇၼႆႉယူႇၵႂႃႇ ၼင်ႇႁိုဝ်လႄႈ တေသိုပ်ႇသၢႆၸႂ်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၵႂႃႇ၊ တေလႆႈႁဵၼ်းဢဝ်ပၢႆးႁူႉပၢႆးမေႃလႄႈ လႆႈၽိၸႃရၼႃ လႆႈဝူၼ်ႉၶူၼ်ႉၶႆႈလူး။ မိူဝ်ႈႁဝ်းၼွၼ်းၵေႃႈ မိူၼ်ၵၼ်ၼင်ႇၵဝ်ႇ၊ ၼွၼ်းပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ မၼ်းၵတ်းၼႃႇၵေႃႈ သႂ်ႇၼႃဢိတ်းၼိုင်ႈၵေႃႈ ပိူဝ်ႈလူဝ်ႇႁႂ်ႈဢုၼ်ႇ၊ ပေႃးၵတ်းၼႃႇ ပေႃးဢမ်ႇယူႇလီမႃးၼႆၵေႃႈ ဢမ်ႇၶႅမ်ႉ၊ တေလႆႈဝူၼ်ႉၶူၼ်ႉၶႆႈ။ လွင်ႈဢၼ်ႁဝ်းဝႆႈၽႃႈလိူင်သင်ႇၵၢၼ်းၵေႃႈ မိူၼ်ၵၼ်ၼႃႇ၊ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်း၊ ဢမ်ႇၸႂ်ႈၼုင်ႈတီႈလႂ် ႁႂ်ႈပိူၼ်ႈလႆႈၸွႆႈ ႁႂ်ႈပိူၼ်ႈပေႃးလႆႈယွင်ႈလႆႈဢၢမ်း ဢမ်ႇၸႂ်ႈၼႆ တေလႆႈဝူၼ်ႉၶႆႈတီႈတႄႉ ပေႃးပဵၼ်ပရိယတ်ႉ။ ပေႃးပဵၼ်ပတိပတ်ႉၼႆႉ မၼ်းၵိုင်ႇထိူၵ်ႈလႆႈၵိၼ် ၵိုင်ႇထိူၵ်ႈလႆႈယူႇလႆႈသဝ်း ၵိုင်ႇထိူၵ်ႈလႆႈဝႆႈလႆႈဝႆယူႇဢႃႈ၊ မၼ်းၶူၼ်ႉၶႆႈၽိၸႃရၼႃၵေႃႈလႆႈဢႃႈ။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်မၼ်းယူႇၼႃႇ၊ ၵၢၼ်တြႃးၼႆႉ ဝၼ်းလႂ်သၢမ်ပွၵ်ႈသီႇပွၵ်ႈၼႆႉ ႁဝ်းၵေႃႈႁဵတ်းၵိုင်ႇထိူၵ်ႈ ဢၼ်ႁဝ်းလႆႈၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ဢၼ်ၼႆႉ ဢၼ်ဝႃႈမႃးၼႆႉၼႆႉ ၵွပ်ႈပိူဝ်ႈ ၼင်ႇႁိုဝ်လႄႈ ဢၼ်ႁဝ်းႁဵတ်းယူႇ ႁဝ်းထၢင်ႇႁၢင်ႈလႆႈႁဵတ်းလွတ်ႈလွတ်ႈလႅဝ်းလႅဝ်း ၼႂ်းၵၢၼ်တြႃးၼႆႉ မၼ်းတေဢမ်ႇမီးလွင်ႈတၢင်းထၢင်ႇၽိတ်းထၢင်ႇပိူင်ႈ။ ဢၼ်ႁဝ်းႁဵတ်းၼႆႉ မၼ်းပဵၼ်ၶေႃႈသင်ႇၵႂၢမ်းသွၼ် ပဵၼ်ပိူင်ပုတ်ႉထၶမ်းၽြႃးပဵၼ်ၸဝ်ႈဝၢင်းဝႆႉ ၼႂ်းဢၼတ်ႉတဝိပသ်သၼႃႇၼႆႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁွတ်ႈၸွတ်ႇထိုင်ၵႂႃႇတီႈ ၽြႃးပဵၼ်ၸဝ်ႈၶဝ် ၵူႈသူႇသူႇ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၵူႈသူႇသူႇ ဢရိယႃႇၸဝ်ႈၶဝ်ၵူႈသူႇသူႇ ၽြႃးပဵၼ်ၸဝ်ႈတေမႃးတၢင်းၼႃႈၼၼ်ႉၼႆၵေႃႈ တိုၼ်းတေလႆႈမႃးႁေႃး ဢၼတ်ႉတၼႆႉမႃးၵဝ်ႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼတ်ႉတဝႃႇတၼႃႇ၊ ၶေႃႈသင်ႇၵႂၢမ်းသွၼ်ၵေႃႈ ပဵၼ်ဢၼတ်ႉတၵူၺ်းၼင်ႇၵဝ်ႇ။ ဢရိယႃႇၶဝ်ၸဝ်ႈ လႆႈႁူႉႁၼ်သၽေႃးတြႃးၵွၼ်ႇၼႆႉ ၵွပ်ႈပိူဝ်ႈပိုင်ႈဢိင်လိူဝ်သေဢၼတ်ႉတလႄႈ ၸင်ႇတေလႆႈႁူႉၵႂႃႇၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ မၼ်းတေမီးပိူင်မီးသင်၊ ၵွပ်ႈပိူဝ်ႈဢၼ်ႁဝ်းလႆႈမႃးၶိုတ်းၵၢပ်ႈပၢၼ်ၽြႃးပဵၼ်ၸဝ်ႈ သူႇမိူဝ်ႈလဵဝ်ယဝ်ႉ ၼႂ်းသႃႇသၼႃႇၵေႃႈ ယင်းတိုၵ်ႉမီးယူႇ။ ၼႆၵေႃႈ ႁဝ်းလူဝ်ႇမီးလွင်ႈတၢင်းၶတ်းၸႂ်လႄႈ လူဝ်ႇမီးလွင်ႈတၢင်းယုမ်ႇယမ်သတ်ႉထႃႇ ႁဵတ်းၵၢၼ်မၼ်းၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆလႄႈ ႁူဝ်ငဝ်ႈပိုင်းမၼ်း ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းသႂ်ၵႂႃႇ လွင်ႈတၢင်းဢၼ်ႁဝ်းတေယၵ်ႉတူၺ်း ၼႂ်းရုပ်ႈၼၢမ်ႇၶၼ်ႇထႃႇႁႃႈပိူင်ၼႆႉ မၼ်းၵေႃႈဢမ်ႇၸႂ်ႈလူဝ်ႇတူၺ်းသင် တူၺ်းတီႈတူဝ်ႁဝ်းၶိုၼ်းၵူၺ်းၼင်ႇၵဝ်ႇ။ တူၺ်းတီႈတူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆ ႁဝ်းယႃႇပေၶႂ်ႈၵႂႃႇဢုပ်ႉပိူင်ႇမၼ်း၊ ႁဝ်းယႃႇပေၶႂ်ႈႁႂ်ႈမၼ်းမိူၼ်ၸႂ်ႁဝ်း၊ မၼ်းပဵၼ်သၽႃႇဝၶွင်မၼ်း။ ၸဵပ်းၵေႃႈပဵၼ်လွင်ႈၸဵပ်း၊ ႁဝ်းယႃႇပေၵႂႃႇသင်ႇၸဵပ်း၊ ႁဝ်းယႃႇပေၵႂႃႇၸွမ်းၸဵပ်း။ ၸဵပ်းတီႈမၼ်းၶိုတ်းၽိူဝ်ႇ ၽုတ်းၵိူတ်ႇၶိုၼ်ႈပဵၼ်ယူႇၼၼ်ႉ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ တူဝ်ၵဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ ႁဵတ်းၸိူင်ႉၼႆ။ ၵေႃႈၼႆ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၵူၼ်းတၢႆ၊ တၢင်းၼႃႈၼၼ်ႉ မိူၼ်ၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်လႃႇ ၸႂ်ၼႆႉ ပေႉထိင်းယၢပ်ႇထိင်းယဵၼ်း၊ ယွၼ်ႉဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ၸိူင်ႉၼႆၵူၺ်းၼင်ႇၵဝ်ႇ။ ပေႃးမၼ်းမႃးထၢမ်ၵေႃႈ ဢမ်ႇၸႂ်ႈဝႃႈ ၸႂ်ပိဝ်လႄႈ ဢမ်ႇၸႂ်ႈတြႃး ဢမ်ႇၸႂ်ႈ။ ဢၼ်ဝႃႈၸဵပ်းလႄႈ မၼ်းပဵၼ်တြႃး ဢမ်ႇၸႂ်ႈ၊ ပဵၼ်တြႃးၵူႈဢၼ်ၼႃႇ။ ပေႃးမၼ်းၸဵပ်းတီႈတူဝ် ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈႁဝ်းယူႇမႃး မၼ်းမီးၶႃ ၸင်ႇလႆႈမီးၸဵပ်း။ ပေႃးဢမ်ႇမီးၶႃၵေႃႈ ဢမ်ႇမီးၸဵပ်း။ ၵွပ်ႈပိူဝ်ႈသင်ဢမ်ႇၵူဝ်တၢႆ၊ ႁဝ်းယုမ်ႇဝႃႈ ႁဝ်းမီးၸႂ်လႄႈ ႁဝ်းၵူဝ်တၢႆ။ မႃး ပေႃးႁဝ်းၼင်ႈၵႂႃႇ ယႃႇပေၵၼ်ႈၼႃႇ။ ပေႃးႁဝ်းၼင်ႈတြႃး ပေႃးမၼ်းၸဵပ်းမႃး မၼ်းၵႆႉၵၼ်ႈ။ ပေႃးဝႃႈမၼ်းၵၼ်ႈယဝ်ႉၼႆ မၼ်းၶႂ်ႈသၼ်ႇ။ ၼၼ်ႉၵေႃႈ ပေႃးမၼ်းၸဵပ်းမႃး ထူၺ်ႈၸႂ်ၵေႃႈ မၼ်းၶႂ်ႈႁႅင်းမႃး။ ၵွပ်ႈပိူဝ်ႈမၼ်းၸဵပ်းလႄႈ မၼ်းပဵၼ်ၵႄႈ မၼ်းၵၼ်ႈလႄႈပဵၼ်ၼႃႇ။ ၶိုဝ်းမၼ်းပဵၼ်သၽႃႇဝၶွင်မၼ်း ႁဝ်းယႃႇပေၵႂႃႇၵၼ်ႈ။ မၼ်းမႃးတီႈတူဝ်ၵေႃႈ ၶိုဝ်းႁဝ်းႁတ်းၸုၼ်ႉမႃး ဢေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ ပွင်ႇဝႃႈ ဢမ်ႇၸႂ်ႈတူဝ်ၵဝ် ဢၼ်ဝႃႈၼၼ်ႉ ပေႃးမၼ်းၸဵပ်းမႃးၼႆႉ မၼ်းထိုင်တီႈပေႃးႁၵ်းပေႃးၶၢတ်ႇၼင်ႇၵဝ်ႇ။ ႁဝ်းလူဝ်ႇႁတ်းဝၢင်းၼႆႉ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ မၼ်းၵေႃႈတေသိုပ်ႇၵႂႃႇငၢႆႈ။ ပေႃးမၼ်းမႃးတီႈၸႂ်ၼႆၵေႃႈ ယႃႇပေၵူဝ်တၢႆ၊ ၶိုဝ်းႁတ်းၸုၼ်ႉၸႂ်ႁႂ်ႈလႆႈ မၼ်းဢမ်ႇတၢႆတႄႉ။ ၼႆၵေႃႈ ပေႃးႁဝ်းၽၢၼ်ႇၸႂ်လႆႈယဝ်ႉၼႆၵေႃႈ သမ်ႉလူဝ်ႇမႃးၸဵပ်းထႅင်ႈၼႃႇ။ ၸဵပ်းၵဝ် ၵဝ်ၸဵပ်း ၸဵပ်းၵဝ် ၵဝ်ၸဵပ်း ၼႆႉ ၵဝ်ၸဵပ်း ၸဵပ်းၵဝ် ၼႆႉၼႃႇ မၼ်းတေမႃးတီႈၼၼ်ႈၼႃႇ။ ၵဝ်ၵေႃႈဢမ်ႇမီး ဢၼတ်ႉတ၊ ၸဵပ်းၼႆႉၵေႃႈဢမ်ႇမီး ဢၼတ်ႉတ၊ ႁဵတ်းၸိူင်ႉၼႆ တိၵ်းတိၵ်းၵေႃႈလႆႈ။ မၼ်းၵေႃႈလဵၼ်ႈလဵဝ် သၢမ်တူဝ်ၼႆႉၵူၺ်းၼင်ႇၵဝ်ႇ မၼ်းဢမ်ႇမီးဢၼ်လႂ်။ ပေႃးဝႃႈမၼ်းပႆႇၸဵပ်းတႄႉၼႆၵေႃႈ ၸႂ်မၼ်းတိုၵ်ႉပိဝ်ၼႃႇ ၵႂႃႇဝူၼ်ႉလွင်ႈပိူၼ်ႈ လွင်ႈၶဝ် လွင်ႈႁဝ်းၼႃႇ။ ပေႃးမၼ်းၸဵပ်းမႃး မၼ်းၸင်ႇတေမႃးဝူၼ်ႉလွင်ႈၵဝ်။ ပိူၼ်ႈၵေႃႈဢမ်ႇမီး၊ ၶဝ်ၼၼ်ႉၵေႃႈဢမ်ႇမီး၊ ဢၼ်ႁဝ်းၼႆႉၵေႃႈဢမ်ႇမီး၊ ၵဝ်ၼႆႉၵေႃႈဢမ်ႇမီး၊ ဢၼတ်ႉတၼႆႉၵေႃႈယဝ်ႉ။ ပေႃးပွင်ႇၸႅင်ႈလႅင်းၸႂ်ၼႆႉ တီႈမၼ်းလဵၼ်ႈယူႇ တၢင်းၼွၵ်ႈလႄႈတၢင်းၼႂ်းၼႆႉ လဵၼ်ႈတႄႇၵႂႃႇႁႃပိူၼ်ႈၼႆႉ ၵမ်းၵႂႃႇႁႃၶဝ်ဢေႈ၊ ၵမ်းမႃးႁႃႁဝ်းဢေႈ၊ ၵမ်းသမ်ႉပွၵ်ႈမႃးႁႃၵဝ်ဢေႈ၊ မီးဢၼ်ၼႆႉသီႇတူဝ်ၵူၺ်း။ ပေႃးႁူႉၸူးႁူဝ်မူတ်းမူတ်းသဵင်ႈသဵင်ႈၼႆႉ မၼ်းၵႂႃႇတၢင်းလႂ်ၵေႃႈ ဢေႃႈ ၼႆႉဝူၼ်ႉလွင်ႈပိူၼ်ႈဢူဝ်ႈ ပိူၼ်ႈဢမ်ႇမီး ဢၼတ်ႉတ။ ဝူၼ်ႉလွင်ႈၶဝ်လူးၼၼ်ႉ ၶဝ်ဢမ်ႇမီး ဢၼတ်ႉတ။ မႃးဝူၼ်ႉလွင်ႈႁဝ်းလူးၼႆႉ ႁဝ်းၵေႃႈဢမ်ႇမီး ဢၼတ်ႉတ။ မႃးၵဝ်လူးၼႆႉ ၵဝ်ၼႆႉၵေႃႈဢမ်ႇမီး ဢၼတ်ႉတ။ မႃးၸႂ်ၵဝ်လူးၼႆႉ ၸႂ်ၵဝ်ၵေႃႈဢမ်ႇမီး ဢၼတ်ႉတ။ ၸဵပ်းၼႆႉပဵၼ်ၵဝ်လူးၼႆႉ ဢေႃႈ ၸဵပ်းၵဝ်ၼႆႉၵေႃႈဢမ်ႇမီး ဢၼတ်ႉတ။ ႁဵတ်းၸိူင်ႉၼႆၵေႃႈ တိၵ်းတိၵ်းၵူၺ်းၼင်ႇၵဝ်ႇ။ လၢႆးၸၢင်ႈတိုဝ်းၵမ်မၼ်းတႄႉၵေႃႈ မၼ်းဢမ်ႇၸႂ်ႈဝႃႈယၢပ်ႇသင်၊ ၵူၺ်းၵႃႈ ဢၼ်ယိူၼ်ႉၼႆႉ ယၢပ်ႇဢိတ်းၼိုင်ႈၵႃႈ။ ပေႃးႁဝ်းၵႆႉယိူၼ်ႉၵႆႉသင်ၵႂႃႇတိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈတေၽၢၼ်ႇၵႂႃႇၵူၺ်း။ သမ်ႉၶုၵ်းၸႂ်လႆႈ ဢေႃႈ ၵဝ်ၼင်ႈယူႇၼႂ်းတွင်ႉၼႆႉ ၼွၼ်းၶူတ်းဝႆႉတၢင်းၼႂ်းတွင်ႉၼႆႉ ၶၢဝ်းတၢင်း 8 လိူၼ် 9 လိူၼ်ၼႆႉ ၼႃႇလိူဝ်ၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈ ၼႆၼႆႉ ၵဝ်မႃးၼင်ႈ 2 ၸူဝ်ႈမူင်းၵူၺ်းၼႆႉ မၼ်းဢမ်ႇၸႂ်ႈယဝ်ႉၼႆ ႁဝ်းၵေႃႈလူဝ်ႇဢဝ်မေႃ ပဵၼ်ႁႅင်းၸႂ်ႁဝ်း။ ယႃႇပေၶႂ်ႈၵိူတ်ႇ ယႃႇပေၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆထႅင်ႈ။ ပေႃးၵိူတ်ႇ ပေႃးထဝ်ႈ ပေႃးပဵၼ် ပေႃးတၢႆၵေႃႈ တုၵ်ႉၶတိၵ်းတိၵ်းၵၼ်။ ဢၼ်ၼႆႉ ႁဝ်းမႃးႁႃတြႃး ဢမ်ႇၵိူတ်ႇ ထဝ်ႈ ပဵၼ် တၢႆ ႁွင်ႉဝႃႈၼိၸ်ႉၸ။ ပေႃးမီးဢၼိၸ်ႉၸ ၼိၸ်ႉၸတိုၼ်းမီး၊ ပေႃးမီးတုၵ်ႉၶ သုၶၵေႃႈမီး၊ ပေႃးမီးဢၼတ်ႉတၼႆႉ ဢမတ ဢၼ်ဝႃႈၼႆႉမီး။ ဢၼ်ၼႆႉ ႁဝ်းမႃးႁႃ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း၊ ထမ်းမီးႁႂ်ႈႁဝ်းပေႃးႁၼ်၊ ထမ်းၸႂ်ႁႂ်ႈႁဝ်းပေႃးႁူႉ။ ထမ်းမီးႁၼ်ႁၼ်တုၵ်ႉၶ၊ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း၊ ထမ်းၸႂ်ႁူႉၸဵပ်း ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ဢၼ်ဝႃႈ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ။ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။